မိူဝ်ႈၼႆႉၵေႃႈ လွင်ႈလီဢၢမ်းလူင်ၼႆၼေႃႈ မၼ်းပဵၼ်ၵႂႃႇလႆႈၸိူင်ႉႁိုဝ် ႁဝ်းၶႃႈဢွၼ်ၵၼ်မႃးတူၺ်းၸွမ်းၵၼ်။ မၼ်းပဵၼ်တီႈဢွၵ်ႇဢဵၼ်ႁႅင်းႁေၵေႃႈ မၼ်းၸိူင်ႉႁိုဝ် ပေႃးဢၼ်ယုမ်ႇလွင်ႈၽီၵေႃႈ တေဝႃႈၽီၶႃႈၼေႃႈ။ ပေႃးဢၼ်ယုမ်ႇလွင်ႈဝႃႈ မၼ်းပဵၼ်လူၺ်ႈသၽႃႇဝမၼ်းတင်းၵူၺ်းၵေႃႈ တေယုမ်ႇဝႃႈ ဢမ်ႇၸႂ်ႈၽီၼႃႇၼေႃႈ။ မၼ်းပဵၼ်ၸိူင်ႉၼႆ ႁဝ်းမႃးတူၺ်းၸွမ်းၵၼ်။ ၼႃႇႁႃႉ ဢၼ်ၼႆႉပဵၼ်ၼႂ်းမိူင်းၵလႃးယူႇၼၼ်ႉၼေႃႈ။ မၼ်းပဵၼ်တမ်ႇ ပိူၼ်ႈႁွင်ႉဝႃႈပဵၼ်ယေး ပဵၼ်ပလိၵ်ႈၵလႃး မၼ်းၸႂ်ႈမိူင်းထႆးၼေႃႈ။ ၶႃႈတူၺ်းၼႆႉၵေႃႈ ၶႃႈတေယၢမ်ႈႁၼ်လၢႆလၢႆဢၼ် မိူၼ်ၸိူင်ႉ ၶူဝ်လႆ ဢၼ်တီႈမၼ်းပႆႁင်းၵူၺ်းၼၼ်ႉၼႃႇ ၸွင်ႇယၢမ်ႈႁၼ်။ ဢၼ်ၼႆႉ တူဝ်ၶႃႈၵေႃႈယၢမ်ႈႁၼ်မႃးလူၺ်ႈတီႈတႃၼေႃႈ။ ဢၼ်တီႈၶူဝ်လႆ ဢၼ်ပိူၼ်ႈယၼ်ၶိုၼ်ႈႁေလႄႈ ဢၼ်ပေႃးဢဝ်ၵႂႃႇဝၢင်းဝႆႉတီႈ ပေႃးမၼ်းပဵၼ်တီႈၶႆႈၸၼ်ဢိတ်းဝႆႉ မၼ်းပဵၼ်ၼႃႇ။ ပေႃးဝႃႈမၼ်းပဵၼ်တီႈပဵင်းပဵင်း မၼ်းပဵၼ်။ ႁဵတ်းသင်လႄႈဝႃႈမၼ်းပဵၼ် ပေႃးပဵၼ်တီႈၸၼ် မၼ်းၶႂ်ႈပဵၼ်ၼႆ မၼ်းမိူၼ်ၸိူင်ႉဝႃႈ မၼ်းမီးႁႅင်းဢီးလူင်း မၼ်းယင်းၶႂ်ႈမီးႁႅင်းဢီးလူင်းလွႆႁေၵေႃႈ မၼ်းၶုၼ်တဝ်ႉ ၶုၼ်တဝ်ႉၼႆၼႃႇ။ ဢၼ်ၼၼ်ႉ ႁဝ်းလၢတ်ႈထိုင်လွင်ႈၶူဝ်လႆၼေႃႈ။ ၼႆႉၵေႃႈ မၼ်းၶႂ်ႈမိူၼ်ၵၼ်တင်းၶူဝ်လႆၵူၺ်း။ ဢၼ်ၼႆႉၵေႃႈ မၼ်း ပိူၼ်ႈႁွင်ႉဝႃႈ ၼမ်ႉၼၵ်းမၼ်းၵိုင်ႇတၢၼ်ႇၵၼ်ၼႆၼေႃႈ။ ၼမ်ႉၼၵ်းမၼ်းၵိုင်ႇတၢၼ်ႇၵၼ် မၼ်းႁဵတ်းႁႂ်ႈမၼ်းၵွၼ်းၵိူင်ႈလႆႈလူၺ်ႈငၢႆႈၼႃႇၼေႃႈ။ ၵွၼ်းၵိူင်ႈလူၺ်ႈငၢႆႈ မၼ်းၵေႃႈပဵၼ်ၵႂႃႇလႆႈၼႃႇ မၼ်းၵေႃႈပဵၼ်ၵႂႃႇလႆႈ။ မၢင်ပွၵ်ႈမၢင်လႂ်ၼႆႉ ႁဝ်းၵေႃႈႁၼ်ၼႂ်းထိူၼ်ႇၼေႃႈ ၼႂ်းထိူၼ်ႇ ဢၼ်ပဵၼ်ဝႂ်မႆႉ ဝႂ်ဝႅတ်ႉ ဝႅတ်ႉ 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 ႁင်းၵူၺ်းၼၼ်ႉ ၵေႃႈယၢမ်ႈႁၼ်ၶႃႈၼႃႇ။ ဢၼ်ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ၼမ်ႉၼၵ်းမၼ်းၵွၼ်းၵိူင်ႈ ၼမ်ႉၼၵ်းမၼ်းၵွၼ်းၵိူင်ႈ ဢမ်ႇမီးလူမ်းၶႃႈၼႃႇ။ လူမ်းၵေႃႈဢမ်ႇမီး တူၼ်ႈတၢင်ႇဢၼ်ၵေႃႈဢမ်ႇတူင်ႉ ၵူၺ်းၼႃႇ မၼ်းတူင်ႉႁင်းၵူၺ်းမၼ်း ၼၼ်ႉပွင်ႇဝႃႈ ပေႃးဢမ်ႇယုမ်ႇလွင်ႈၽီၵေႃႈ တေဝူၼ်ႉဝႃႈမၼ်း တွၼ်ႈတႃႇၵူၼ်းဢၼ်ဢမ်ႇယုမ်ႇလွင်ႈၽီၶႃႈၼေႃႈ ၵေႃႈတေဝူၼ်ႉဝႃႈ မၼ်းပဵၼ်လူၺ်ႈလွင်ႈသၽႃႇဝ ပဵၼ်ၼမ်ႉၼၵ်းမၼ်းၵွၼ်းၵိူင်ႈ။ ပေႃးဢၼ်ယုမ်ႇလွင်ႈၽီၵေႃႈ တေႁွင်ႉဝႃႈ မၼ်းမီးတူဝ်မီးၸႂ် မၼ်းၵဵဝ်ႇၵပ်းၽီ ၽီႁဵတ်းၸိူင်ႉၼၼ်ၼႃႇ။ ဢၼ်ၼၼ်ႉၵေႃႈ ပဵၼ်ထႅင်ႈလွင်ႈၼိုင်ႈၶႃႈၼေႃႈ။ ၵဵဝ်ႇၵပ်းလွင်ႈၼႆႉၵေႃႈ ဢဝ်မႃးပဵၼ်လွင်ႈလီဢၢမ်း တွၼ်ႈတႃႇပီႈၼွင်ႉႁဝ်းၶႃႈ ၶႃႈၼေႃႈ။